တေႁဵတ်းၸိူင်ႉၼႆ မၼ်းၵေႃႈမီးသင် မၼ်းပဵၼ်တူဝ်သတ်းၾႆးသိူဝ်ႈသိူဝ်ႈ။ တေယၢတ်ႇမႂ်ႇ။ ၼႆႉၼႆႉ မႂ်ႇသုင် ၼႂ်းမီးၶႄႇဢိတ်းလဵဝ် ယဝ်ႉၵေႃႈ တေဝဵတ်ႉၼႆသႂ်ႇၼႂ်းၼႆႉ။ ဢဝ်ၵႃႈၵွင်ႇမၼ်းၵူၺ်း ဢၼ်ၼၼ်ႉ ဢဝ်ၵႃႈၵွင်ႇၼႆႉ တင်းတူဝ်ၽႅင်သတ်းၾႆးမၼ်းၼႆႉၵူၺ်း။ တူဝ်ၼၼ်ႉၵေႃႈ တေႁဵတ်းၼႆၶိုၼ်းမႃး ၵေႃႈဝဵတ်ႉၼႆသႂ်ႇၼႂ်းၼႆႉ။ မၼ်းၵေႃႈဢဝ် တူဝ်ၼႆႉဢၼ်ၼၼ်ႉ ၼႆႉ ႁဵတ်းသွင်ဢၼ် သၢမ်ဢၼ် တင်းမူတ်းသၢမ်ဢၼ်။ ဢဝ်ၵႃႈၵွင်ႇမၼ်းႁေ တင်းတူဝ်ၼေႃႈ ၾႆး တူဝ်ၾႆးဢၼ်တီႈသလႅင်းသႃႇထႃႇရၼမၼ်းၼႆႉၵူၺ်း။ သၢႆၸိူဝ်းၼႆႉၼႆႉ မီးပၵူပ်ႉမႂ်ႇ မီး သၢႆသဵၼ်ႈၼႆႉသမ်ႉ ဝေးလႃး